ဢမ်ႇလႆႈမႃးသႄႉမႃးၼႄးယၢင်ႇမႂ်းၼႃႇ ဢၢႆႈလွႆၶေႃ မႂ်းထွမ်ႇၵေႃႈၼႆ ၵေႃႈလႆႈမွၵ်ႇၼႄမႂ်းဝႃႈ မႂ်းဝႃႈ သိုၵ်းၶူဝ်းလၢႆး ယူႇပွတ်းၸၢၼ်းၼႆႉၼႃႇ တင်းၸဝ်ႈၵူၼ်းတေႃႇၼႆႉ ဢဝ်တူၼ်းၵႂႃႇပွႆႇသႂ်ႇသူ တိင်ႇတိင်ႇ ၵႂႃႇၵၢင်ႈမၢၵ်ႇသႂ်ႇသူ တိင်ႇတိင်ႇ မႂ်းသမ်ႉဝႃႈ တႆးႁဝ်းၼႆႉ ၵုမ်ႇႁႃၽိတ်းၵၼ် ႁႃယိုဝ်းၵၼ်။ ဢၼ်မႂ်းလၢတ်ႈၼႆႉ မႂ်းၵႂႃႇလွၵ်ႇမွၵ်ႇပီႈဢၢႆႈမႂ်းၼႆႉ မႂ်းၵႂႃႇမွၵ်ႇပီႈဢၢႆႈမႂ်း ဢၢႆႈသူႉၼၼ်ႉ ၸဝ်ႈသူႉၼၼ်ႉ ၸဝ်ႈႁၢၼ်ၸၢႆးသူႉၼၼ်ႉ ဢၼ်လီဝႃႈ ဢၼ်လီႁဵတ်း ဢမ်ႇႁဵတ်း ဢၼ်လီလၢတ်ႈ ဢမ်ႇလၢတ်ႈ သမ်ႉမႃးႁႂ်ႈတႆးႁူမ်ႈၵၼ် မႂ်းသမ်ႉမႃးၼႄၵူႈဝၼ်းၵူႈဝၼ်း သမ်ႉၼႄၶူဝ်းလၢႆးလႆႈတီႈၼႆႈ သမ်ႉမႃးၼႄၶူဝ်းလၢႆးဝႃႈ သၢင်ႈပၼ်ႁႃ သၢင်ႈလွင်ႈၽိတ်းပိူင်ႈၼႂ်းမိူင်းတႆး ဝႃႈၵႂႃႇတိုၵ်းၸုမ်း ၵႂႃႇတိုၵ်းၸုမ်း မိူဝ်ႈမိူင်းတႆးပွတ်းႁွင်ႇၼၼ်ႉ ၵေႃႈလႆႈလၢတ်ႈၼႄမႂ်း မိူၼ်ၶူဝ်းလၢႆးဝႃႈ မႂ်းဝႃႈ ၽိုတ်ႉႁိမ်ၸိမ် ဢဝ်ၼႆႉ မၼ်းၸႃႉ မႂ်းပဵၼ်ၵူၼ်းလၢတ်ႈ မၼ်းၸႃႉဝႃႈ မီးရႁတ်ႉလပ်ႉ ဢၼ်ဝႃႈၼၼ်ႉ မီးမၢႆလပ်ႉ ဢၼ်ဝႃႈ ၶူဝ်းလၢႆးသိုဝ်ႉမိူင်းပွတ်းႁွင်ႇ ဢၼ်ၼၼ်ႉ ၵူၼ်းမိူင်းတူၵ်းယွၼ်းမႂ်းဝႃႈ ပိူၼ်ႈၸပ်းယႃႈၵၼ်ၼမ်ၼႃႇ ၼႆဝႃႈ။ မိူဝ်ႈၼၼ်ႉၼႃႇ ပေႃးလွင်ႈ ဢဝ်တႆးတၢႆပႅတ်ႈပႅတ်ႇၵေႃႉ ႁၢႆလၢႆပႅတ်ႈ ဢၼ်ၼၼ်ႉၼႃႇ ပိူၼ်ႈတူၵ်းယွၼ်းမႂ်း။ မိူဝ်ႈၼၼ်ႉ ၶူဝ်းလၢႆးၵေႃႈ တိုၵ်ႉမီးယူႇၼႃႇ တၢင်းပွတ်းႁွင်ႇၵေႃႈ မၼ်းတိုၼ်းယူႇဝႆႉၽွင်ႈဢေႃႈ ဢၼ်ယူႇတႄႉ ၼၼ်ႉၸႂ်ႈၼမ်ႉၶမ်းၼၼ်ႉ တၢင်း ၵမ်းၼႆႉသမ်ႉ ၶူဝ်းလၢႆးၵေႃႈမိူဝ်း ၵမ်းၼႆႉသမ်ႉ သူသမ်ႉဝႃႈ ၸုမ်း SSPP SSA ဝႃႈ မိူဝ်းႁိမ်ၼႃႈတီႈၶဝ်ၼႆႉၼႃႇ။ ၵမ်းၼႆႉၵေႃႈ ဢမ်ႇပွင်ႇၸႂ် မိူဝ်းလၢတ်ႈၵႂၢမ်းႁႅင်း မိူဝ်းသမ်ႉပၼ်ႇၵႂႃႇပၼ်ႇမႃး သမ်ႉမႃးၼႃႈ မိူဝ်းႁိမ်ၼႃႈတီႈသူၼႆႉ ပဵၼ်ၸဝ်ႈႁၢၼ်ၸၢႆးသူႉ ပဵၼ်ၵူၼ်းလၢတ်ႈတူၺ်းၼၼ်ႉ ၼႃႈတီႈပွတ်းႁွင်ႇႁဝ်းၼႆႉ ၵုမ်းထိင်းၵႂႃႇၼႆႉ ၵမ်းၼႆႉသမ်ႉ ၽိူဝ်ႇမၼ်းလၢတ်ႈႁဵတ်းၼႆၵႂႃႇယဝ်ႉၼႆ ဢၢႆႈလွႆၶေႃမၼ်းလၢတ်ႈၼႃႇ မၼ်းသပ်းလႅင်းႁိုဝ်ၵေႃႈ ဢမ်ႇပွင်ႇၸႂ် ၸွမ်းမၼ်း မၼ်းသပ်းလႅင်း မၼ်းမီးတီႈမႃး မၼ်းမီးတီႈပွင်ႇတီႈပဵဝ်ၼႃႇ။ ႁဵတ်းႁႂ်ႈမႃးသမ်ႉဝႃႈ ဢၼ်ၸၢဝ်းၶိူဝ်းၵဝ်ႈၵၢင်ႉ တိုၵ်းၵႂႃႇၼႂ်းပွတ်းႁွင်ႇၼႆႉ မၼ်းၸၢင်ႈတိုၵ်းဢဝ်တီႈတႆးလူး တိုၵ်းဢဝ်တီႈမၢၼ်ႈ။ ၵမ်းၼႆႉ ပေႃးပဵၼ်ၸၢဝ်းၶိူဝ်း မၼ်းတိုၵ်းလႆႈမၢၼ်ႈၼႆၼႃႇ မၼ်းတိုၵ်းလႆႈ ဢၼ်ၼႆႉ မၼ်းတိုၵ်းလႆႈတီႈမၢၼ်ႈတႄႉ ၸႂ်ႈတႄႉ ၸႂ်ႈတႄႉ ၵူၺ်းၵႃႈဝႃႈ ပေႃးပဵၼ်တႆးႁဵတ်းသင် သူသမ်ႉၶႅၼ်ႇလႃႇ ပေႃးတေဝႃႈ ပေႃးပဵၼ်ပိူၼ်ႈ သူသမ်ႉၶႅၼ်ႇ။ ဢၼ်ၼႆႉပဵၼ်လွင်ႈတၢင်းမၼ်းၼႃႇ ဢၼ်ၼိုင်ႈၼႃႇ တီႈၵဝ်ၶမ်ႁူၶမ်ၸႂ်ၼၼ်ႉၼႃႇ။ ၵမ်းၼႆႉသမ်ႉ ဢၼ်ၼႆႉ ၶေႃႈလၢႆးဝႃႈ ၵၢင်မၢၵ်ႇသႂ်ႇသူတီႈ ဢဝ်တူၺ်းၼႃႇ ပွႆႇသူတီႈတိင်ႇ သူၼႆႉ လမ်းယိုဝ်းၶူဝ်းလၢႆးၼႆႉ မႃးထိုင်ပွတ်းၸၢၼ်းၼႆႉၼႃႇ။ မိူဝ်ႈၼၼ်ႉၼႃႇ ၵူၼ်းမိူင်းတူၵ်းယွၼ်းႁႂ်ႈထွႆ ထွႆ ထွႆ ထွႆပွတ်းၸၢၼ်း ထွႆ ဢၼ်ထွႆၵေႃႈထွႆ ဢၼ်တိုၵ်းၵေႃႈတိုၵ်း မႃးပွတ်းၸၢၼ်းၼႆႉ သူတိုၵ်ႉႁႃလမ်းယိုဝ်း မႃးထိုင်လၢႆးၶူင်းလၢႆးၶႃႈ ဝၼ်းမိူဝ်ႈၼႆႉ ၶဝ်တိုၵ်ႉႁဵတ်းထႅင်ႈ လွၵ်းလၢႆးဢၼ်ႁဵတ်းၼႃႇ SSPP ၼႆႉၼႃႇ ဢၼ်ႁဵတ်းတႆးၼႆႉ ဢၼ်ႁဵတ်းယၢင်ႈတႆးၶိုၼ်းၼႆႉ ၵမ်းၼႆႉသမ်ႉဝႃႈ မၼ်းသမ်ႉၼႄဝႃႈ ၶူဝ်းလၢႆးၽိုတ်ႉႁိမ်ၸိမ်ဢဝ်ၼႃႈတီႈၶဝ်ပွတ်းႁွင်ႇ မၼ်းဝႃႈ သီႇပေႃႉၵျွၵ်ႉမႄး ပဵၼ်ၼႃႈတီႈၶဝ်ၼႆႉ မိူဝ်ႈၵႆႈမၼ်းၵေႃႈလၢတ်ႈၼၼ်ႉၼႃႇ မိူဝ်ႈဝႃးမိူဝ်ႈသိုၼ်းမၼ်းၵေႃႈလၢတ်ႈ ၵႂၢမ်းၶေႃႈၼႆႉ ဝၼ်းမိူဝ်ႈၼႆႉသမ်ႉ သမ်ႉဝႃႈပဵၼ်ၼႃႈတီႈၶဝ်။ ၵမ်းၼႆႉ ပေႃးၸၢဝ်းၶိူဝ်းတိုၵ်းၵၼ်မႃး ႁဝ်းဢမ်ႇလႆႈတိုၵ်းၵၼ်တီႈသင် ၸၢဝ်းၶိူဝ်း ႁဝ်းဢမ်ႇလႆႈၵႂႃႇတိုၵ်းၵၼ်ယဝ်ႉ ႁဝ်းပဵၼ်တႆးၵေႃႉဢွၼ်ႇ ပေႃးလွင်ႈဢေႃႈ ယူႇၼႂ်းမိူင်းတႆး ႁဝ်းယူႇႁိူၼ်းလဵဝ်ၵၼ် ၵူဝ်းၵၢင်ႉယူႇၼႂ်းႁိူၼ်းလဵဝ်ၵၼ် ဢၼ်ၼႆႉၵေႃႈ လီမွၵ်ႇၼႆႉမႃး ၵႂၢမ်းၸိူဝ်းၼႆႉ မိူၼ်ႁဝ်းဢူၼ်ႈတေႃႇပိူၼ်ႈ ႁဝ်းၶႅင်တေႃႇၵၼ် ၵႂၢမ်းၸိူဝ်းၼႆႉၼႃႇ ႁဝ်းႁၢႆႉတေႃႇၵူၼ်းၼႂ်းႁိူၼ်းၼႂ်းယေး ၵေႃႈလီမွၵ်ႇမႃး ၼႆႉၵႂၢမ်းၶေႃႈၼႆႉ မိူဝ်ႈလၢတ်ႈၼႆႉၼႃႇ ဢၼ်ၽူႈၶၢၼ်ပၢၵ်ႇၼႂ်းၸုမ်း SSPP ၼႆႉ ဢၢႆႈလွႆဢွၼ်ႇ လွႆၶေႃၼႆႉ ၼွင်မူၼႆႉၼႃႇ မၼ်းလၢတ်ႈ မၼ်းဝႃႈ ႁဝ်းဢမ်ႇၸႂ်ႈတိုၵ်းလႆႈလူး မိူဝ်ႈဝႃးမိူဝ်ႈသိုၼ်း မၼ်းဝႃႈ ႁဝ်းဢမ်ႇတိုၵ်းလႆႈ ၶဝ်တိုၵ်းဢဝ်တီႈမၢၼ်ႈ ၶဝ်ဢမ်ႇၸႂ်ႈတိုၵ်းဢဝ်တီႈတႆးဝႃႈ။ ၵူၺ်းၵႃႈ ပေႃးတႆးမိူဝ်း ၶဝ်သမ်ႉၶႅၼ်ႇတေႃႇတႆး ၵႂႃႇႁူမ်ႈမၢၼ်ႈ ႁူမ်ႈဝႃႉ ႁူမ်ႈပလွင်ႈ ၶိုၼ်ႈပၢင်ၵုမ်မႃးၼႆ တိုၵ်း ၵမ်းၼႆႉ ၽိူဝ်ႇတိုၵ်းလႄႈ ၵမ်းၼႆႉ ပိူၼ်ႈယူႇလႄႈ ၵမ်းၼႆႉ သမ်ႉဝႃႈ ႁဝ်းဢမ်ႇလႆႈၵႂႃႇတိုၵ်းၶဝ်ယဝ်ႉလႃႇ ၼႆဝႃႈ။ မၢၼ်ႈၵေႃႈ ဢမ်ႇၸႂ်ႈယူႇလႆႈ ပလွင်ႈၵေႃႈ ဢၼ်ၶဝ်တိုၵ်းမၢၼ်ႈၼႆႉ ၶဝ်ဢမ်ႇၸႂ်ႈယူႇလႆႈ ၶဝ်ၵေႃႈယူႇ မၢၼ်ႈဢဝ်မႃးယုပ်ႈ တိုင်ႈ တိုင်ႈ တိုင်ႈ။ ၵူၺ်းၵႃႈ ဝၼ်းမိူဝ်ႈၼၼ်ႉ သူဢမ်ႇလၢတ်ႈၵႂၢမ်းၸိူင်ႉၼႆ။ ႁဝ်းဢုပ်ႇဢူဝ်းၵၼ် ႁဝ်းပဵၼ်ဢူၺ်းလီ ႁဝ်းယူႇၼႂ်းႁိူၼ်းလဵဝ်ၵၼ်။ ႁဵတ်းသင်တႆးၼႆႉ ဢမ်ႇၸႂ်ႈဢူၺ်းလီၵၼ်ၼႃႇ ဢမ်ႇၸႂ်ႈပီႈၼွင်ႉၵၼ်ၼႃႇ ဢမ်ႇၸႂ်ႈၶိူဝ်းလဵဝ်ၵၼ်ၼႃႇ ပဵၼ်တႆး။ ပေႃးဝႃႈႁဵတ်းၵၢၼ်တႃႇတႆးယူႇတႄႉ ဢၼ်ၼႆႉလူဝ်ႇႁူႉ ၵေႃႈလႆႈမွၵ်ႇၼႄမႂ်းၼႃႇ။ မႂ်းထတ်းသၢင်ဝႆႉလီလီ မႂ်းလႆႈလၢတ်ႈသင်ဝႃႈ မၢင်ယိူင်းၼႆႉ မၼ်းၶႂ်ႈလၢတ်ႈဢဝ် မၼ်းလၢတ်ႈ မၼ်းလၢတ်ႈ မၼ်းၶႂ်ႈလၢတ်ႈဢဝ်လၢႆးၵျေႃႇဝႆႉ လၢတ်ႈဢဝ်ႁႂ်ႈမၼ်း ႁႂ်ႈပေႉပုၼ်ႈၵၼ်ၵူၺ်း။ မၼ်းမီးထွင်ႇ ႁဝ်းလူဝ်ႇ ႁဝ်းလၢတ်ႈ ႁဝ်းလၢတ်ႈၵႂႃႇ ဢၼ်လႂ်ၼၼ်ႉ ယႃႇပေၵႂႃႇဢဝ်ၵႂၢမ်းဢၼ်ၼႆႉမႃးသႂ်ႇ ႁိုဝ် မိူဝ်ႈၼႆႉ မိူဝ်ႈလၢႆးထႅင်ႈမဵဝ်းဢႃႈ ၵူၼ်းထွမ်ႇမၼ်းၼႆႉ သုၵ်ႉသၵ်ႉမူတ်းဢႃႈ ယူႇၼႆၼႆႉ လၢတ်ႈႁႂ်ႈမၼ်းမီးတီႈပွင်ႇတီႈမႃး။ ဝၼ်းမိူဝ်ႈၼႆႉၼႆႉ သမ်ႉမၼ်းၼႆႉဝႃႈ ၵူၼ်းယူႇမိူင်းထႆးၼႆႉ ႁဵတ်းၵၢၼ်ပၼ်ပိူၼ်ႈၼႆႉ ၶူဝ်းၶဵဝ်ႁဵတ်းၵၢၼ်ပၼ်ပိူၼ်ႈၼႆႉ ႁူမ်ႈမိုဝ်းဝႃႉ တိုၵ်းတႆးၼႆႉ ပိုၼ်းဝႃႈၼၼ် ပိုၼ်းဝႃႈၼၼ်ၵေႃႈ မၼ်းၵေႃႈမႅၼ်ႈတႄႉ၊ ပေႃးပဵၼ်မႅၼ်ႈတႄႉၵေႃႈ ၼၼ်ႉၵေႃႈယွမ်းႁပ်ႉ၊ မၼ်းၵေႃႈပဵၼ်လွင်ႈတႄႉမၼ်း။ ၵူၺ်းၵႃႈ ဢၼ်ႁဵတ်းယူႇဝၼ်းမိူဝ်ႈၼႆႉၼႆႉ ပွတ်းႁွင်ႇၼႆႉ သူ ဢၼ်သူယၢမ်ႈၶႅၼ်ႇဝၼ်းမိူဝ်ႈၼႆႉ မီးသင်လႃႇ၊ ဢၼ်သူၵႂႃႇ ဢၼ်သူယၢမ်ႈၵဵပ်းၶွၼ်ႇၸိူဝ်းၼၼ်ႉ ၵႂႃႇပူၼ်ႉမႃးၼႆႉ ၵူႈတီႈတီႈၼၼ်ႉၼႃႇ တီႈသူယူႇလႆႈဝႃႈ သူပႆႇတူၵ်းသုမ်းၼႆႉၸႃႉ၊ ပဵၼ်ဢူၺ်းလီသူၼႆႉၸႃႉ ဝၼ်းမိူဝ်ႈၼႆႉ။ သူၶဝ်ႈၵႂႃႇၶိုၼ်းတူၺ်းလႄႈ ပဵၼ်ဢူၺ်းလီသူ သူၶဝ်ႈတူၺ်းလႄႈ ၼႂ်းဢၼ်ၼႃႈတီႈၵူဝ်းၵၢင်ႉၶဝ် TNLA ၶဝ်ၸိူဝ်းၼႆႉ သူဝႃႈသူ မၼ်းဝႃႈပဵၼ်ၵူၼ်းယူႇၼႂ်းႁိူၼ်းလဵဝ်ၵၼ်ၼႆဝႃႇ SSPP ဢမ်ႇပႆႇၶႂ်ႈတိုၵ်း ဢမ်ႇၶႂ်ႈႁဵတ်းၼႆဝႃႇ ဢမ်ႇၶႂ်ႈႁဵတ်း သမ်ႉႁဵတ်းသင် သမ်ႉမႃးႁဵတ်းတေႃႇတႆးၶိုၼ်း။ ၸိူင်ႉႁိုဝ် ပေႃးတႆးႁဝ်းၵၼ်ၼႃႇ ၸႂ်ႉလၢႆးၵႅမ်ႈ ဢဝ်ၸႂ်ႉလၢႆးၵွင်ႈၼႆႉ တိုၵ်းၵၼ်ၵေႃႈ မၼ်းမီးလွင်ႈယၢင်ႇ ႁဝ်းသုမ်းၵၼ်ၼႆႉ လၢတ်ႈၵႂၢမ်းၸိူင်ႉၼၼ်ၼႆႉ ပိူၼ်ႈၵေႃႈႁူႉ မၼ်းၵေႃႈႁူႉ ၽႂ်ၵေႃႈႁူႉ။ ႁဝ်းသုမ်းၵၼ် ၸိူင်ႉသမ်ႉတိုၵ်ႉႁဵတ်းယူႇ။ ႁဝ်းသုမ်းၵၼ် ႁူႉဝႃႈႁဝ်းသုမ်းၵၼ် တႆးႁဝ်းတိုၵ်းၵၼ်ၼႃႇ သုမ်းၵၼ်ဢႃႈ သမ်ႉတိုၵ်ႉႁဵတ်းယူႇ ဝၼ်းမိူဝ်ႈၼႆႉ သူယင်းတိုၵ်ႉႁဵတ်းယူႇလႃႇ။ ႁဵတ်းဝႃႈ ႁွမ်ႁႅင်း ၸူႉႁႅင်းႁဝ်း ပေႃးလီၼမ်ဢႃႈၼႃႇ။ ဢၼ်ၼႆႉ ပေႃးသူဢမ်ႇလႆႈႁပ်ႉၵႂၢမ်းသင်ႇမႃးတီႈမၢၼ်ႈၼႆႉ သူတေမႃးတိုၵ်း မၢၼ်ႈၼႆႉ ဝႃႈၼႃႇ မၢၼ်ႈၼႆႉ မၼ်းယိပ်းမိုဝ်းမႃးတႄႇမိူဝ်ႈလႂ် သူဢမ်ႇႁူႉ သူ မီးတႄႇၸုမ်း SSPP SSA ၵူၺ်း တေဢမ်ႇႁူႉ တေဝႃႈဢမ်ႇႁူႉၵေႃႈႁူႉ ၵႂႃႇလႃႈသဵဝ်ႈၵေႃႈ မိူဝ်ႈမိၼ်းဢွင်ႇလၢႆႇယိုတ်းမိူင်းၵေႃႈ သူပႃး သူၸုမ်းသူၼႆႉ ၵႂႃႇၶိုၼ်ႈပၢင်ၵုမ်တီႈလႃႈသဵဝ်ႈၼႆႉ ၵႂႃႇၶိုၼ်ႈပၢင်ၵုမ်ၼႆႉ ပိူၼ်ႈႁူႉၵၼ်တင်းမိူင်း ဢမ်ႇလူဝ်ႇလၢတ်ႈဝႃႈ သိုၵ်းဢဝ် NCA ဝၼ်းၵႂႃႇပူၼ်ႉမႃးၼႆႉၵေႃႈ ၵၢၼ်ပူၼ်ႉမႃး 5 6 7 ပီ မၼ်းၵေႃႈ မီးၼႆႉ ၶူဝ်းလၢႆး ဢၼ်တိုၵ်းမၢၼ်ႈၼႃႇ ၶူဝ်းလၢႆးယၢင်းဝႆႉ ဢၼ်တိုၵ်းမၢၼ်ႈၼႆႉ ဢၼ်မိူဝ်ႈဝႃး မိူဝ်ႈၼၼ်ႉ တႄႇမိူဝ်ႈလႂ် မိူဝ်ႈၵႂႃႇၼၼ်ႉ မၢၼ်ႈမိူဝ်းတိုပ်ႉသူ တီႈမိူင်းသူၼၼ်ႉ မၼ်းပူၼ်ႉမႃးလၢႆ 7 8 ပီယဝ်ႉၼၼ်ႉ မိူဝ်ႈၼၼ်ႉၼႃႇ ၵူၼ်းမိူင်းၵမ်ႈၽွင်ႈ ပႃးပီႈပႃးၼွင်ႉၼႆႉ ၵႂႃႇသူင်ႇၶဝ်ႈ ဢၼ်ၸုမ်းသိုၵ်းၶူဝ်းၶဵဝ်ၼႆႉ ယင်းယိၼ်းသေလၢႆၶဝ်ႈၶိုၼ်းဝႃႈၼႃႇ ၶႂ်ႈဝႃႈၼႃႇ ၵႂႃႇသူင်ႇမၼ်းၼၼ်ႉ လတ်းယုၼ်းလတ်းၶိူဝ်း ၵႂႃႇသူင်ႇမၼ်းၶဝ်ႈသူႇမိူင်းမၢၼ်ႈ မႃးတိုၵ်း လမ်းတိုၵ်းသူတီႈလိၼ် မိူဝ်ႈၼၼ်ႉၼၼ်ႉ။ ၵမ်းၼႆႉသမ်ႉ လွင်ႈၼႆႉတႄႉ ပၼ်ႁႃမၼ်းၼႆႉ တႆးတေႃႇတႆးၼႆႉ ပေႃးၸုမ်းၼၼ်ႉဢမ်ႇၵိုတ်း ၸုမ်းၼၼ်ႉၵေႃႈလႆႈတိုၵ်း ၵွပ်ႈပိူဝ်ႈမၼ်းမႃးႁႃလမ်းယိုဝ်းၵႂႃႇ ႁွင်ႉဝႃႈၼႆ မႃးလမ်းယိုဝ်း ဢၼ်ဝႃႈ ၶူဝ်းလၢႆးတင်းပဢူဝ်း တင်း PNO ၼႆႉ သႂ်ႇၶူဝ်းလႅၵ်ႈလၢႆႈၵၼ်ၼႆႉ ၸွႆႈၵၼ်ၼႆႉၼႃႇ မႃးတိုၵ်းၶဝ်ၼႆႉ ဝၼ်းမိူဝ်ႈၼၼ်ႉၼႆႉ ဢၼ်ႁၼ်တႄႉ ဢမ်ႇႁၼ်တႄႉ ဢမ်ႇႁူႉ ၼႂ်းဝီႇတီႇဢူဝ်ႇၵေႃႈ တိုၼ်းတေႁၼ်ယူႇ ဝႃႈသူဢဝ်ၶူဝ်းပၼ်ပိူၼ်ႈသႂ်ႇ ပိူၼ်ႈၵေႃႈႁူႉၵၼ်တင်းမိူင်းဢႃႈ။ ဢမ်ႇလူဝ်ႇလၢတ်ႈ ဢၼ်ၼႆႉၶႃႈၵေႃႈဢမ်ႇလၢတ်ႈလႃႈ ဢမ်ႇၸႂ်ႈမႃးသႄႉၵၼ် ၵူၺ်းၶႃႈတေမႃးၵႄႈပၼ် လွၵ်းလၢႆးဝႃႈ မၼ်းလၢတ်ႈၸိူင်ႉႁိုဝ် လႄႈမၼ်းပဵၼ်ၸိူင်ႉႁိုဝ် ဢၼ်မၼ်းလၢတ်ႈလႄႈ ဢၼ်ၶဝ်ႁဵတ်း မၼ်းပဵၼ်ၸိူင်ႉႁိုဝ် ဢၼ်ၶူဝ်းၶဵဝ်တိုၵ်ႉႁဵတ်းယူႇ SSPP တိုၵ်ႉႁဵတ်းယူႇလႄႈ တၢင်းဢၼ်မၼ်းလၢတ်ႈၼၼ်ႉ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ၶႃႈတေမႃးလၢတ်ႈၼႄပီႈၼွင်ႉၶဝ် မၢင်ၵေႃႉမၼ်းႁူႉ မၼ်းပွင်ႇၸႂ်ဝႃႈ ဢၼ်ၶဝ်ဢုပ်ႇဢၼ်ၼႆႉ ၶဝ်မီးၶလိပ်ႉၵႂႃႇၼႆ ၵေႃႈတေဢဝ်ၼႄမႃး ပေႃးမၼ်း ပေႃးတေပိုတ်ႇၼႄပီႈၼွင်ႉၶဝ် ၽူႈၶႃႈတေတၢင်ႇၼႄ ၶႃႈတေတတ်းတေႃႇယဝ်ႉၵၼ် မၼ်း ၶႃႈတေတတ်းတေႃႇၼႆ ၶႃႈတေၵဵပ်းဢဝ်လွင်ႈဢၼ်ၶဝ် မိူဝ်ႈၶဝ်ဢုပ်ႇၵၼ် မိူဝ်ႈၶဝ်တိုၵ်းၶူဝ်းလၢႆးတင်းပွတ်းႁွင်ႇၼႆႉ ဝႃႈၶဝ်လၢတ်ႈၵႂၢမ်းတႆးဝႃႈၼႆ ၵူၼ်းလူင်ၶဝ်ၼႆႉ SSPP ၼႆႉ လၢတ်ႈၵႂၢမ်းတႆးၵေႃႈလူး ဝႃႈၵူဝ်ပႃႈၵၢၼ် ပႂ်ႉယၢမ်းၼႆႉ ပဵၼ်ၼွၵ်ႈ ပဵၼ်လုၵ်ႈမေးတႆး ဢၼ်လၢတ်ႈၵႂၢမ်းတႆးမၼ်း ဢၼ်ၵူၼ်းလူင်ဢၼ်သႂ်ႇမၢၼ်ႇတႃလမ် လီမႄႈၸီႉၸိူဝ်းၼၼ်ႉ ၸႂ်ႈတႆးၵေႃႈ ၵႃႈၼၼ်ႉပူၼ်ႉ ၶဝ်ပွင်ႇဝႃႈ ၶဝ်ဝႃႈၶဝ်ပဵၼ်တႆး ၶဝ်ယူႇၼႂ်းၵၢင်ဝဵင်းၼႆႉ မီးၶဝ်ႁတ်းႁၢၼ်မၼ်း မီးၸုမ်းဝၢၼ်ႈႁႆး SSPP ဝႆႉႁတ်းႁၢၼ်ၼႆႉ ယူႇၼႂ်းၵၢင်ဝဵင်းဝၢၼ်ႈႁႆးၼႆႉ ဢမ်ႇမိူၼ်ၸုမ်းလႂ်ၸုမ်းၼႆဝႃႇ ၸုမ်းလႅၼ်လိၼ်လၢႆလၢႆၼႆဝႃႇ မီးတႄႉၸုမ်းဝၢၼ်ႈႁႆးၵေႃႈ ႁတ်းႁၢၼ်ပိူၼ်ႈဝႃႇ ႁတ်းႁၢၼ်ယင်း ပေႃးလွင်ႈဢွၵ်ႇထွၵ်ႇတိင်ႇတိင်ႇ ၵမ်းၵႂႃႇၵဵပ်းၶွၼ်ႇတီႈမၼ်း လိုပ်ႈႁူဝ်သူ ဢမ်ႇၵိုၼ်းၶႅၼ်းလႃႈ တၢင်းပွတ်းႁွင်ႇ ပိူၼ်ႈဢွၵ်ႇ ပေႃးပိူၼ်ႈၵၢပ်ႈဢွၵ်ႇတႅတ်ႈၵေႃႈ ပိူၼ်ႈႁူႉတင်းမိူင်း ၶွတ်ႇႁႃပိူၼ်ႈႁဵတ်းတင်းႁဝ်းၼႆႉ ပဵၼ်တၢၼ်ႇၼၼ်ႉၼႃႇ။ ပေႃးပဵၼ်ပိူၼ်ႈၼႆ ႁဝ်းဢမ်ႇတွပ်ႇတူဝ်ႈ ႁဝ်းဢမ်ႇပႆႇဝႃႈ ၵူၼ်းၼႂ်းႁိူၼ်းလဵဝ်ၵၼ် ပေႃးလွင်ႈၵူဝ်းၵၢင်ႉၼႆႉ ပဵၼ်ၸုမ်းလႄႈ ၶူဝ်းလၢႆးၼႆႉ ပဵၼ်သၢင်ႈၽူႈၶဵၼ်ၵႂႃႇလီ ပဵၼ် ဢၼ်ၼႆႉတႄႉ သၢင်ႈၽူႈၶဵၼ်ႁူႉ မၢင်မဵဝ်းမဵဝ်းၼႆႉ ပေႃးပိူၼ်ႈႁဵတ်းတင်းႁဝ်းၼႃႇၵေႃႈ ႁဝ်းလူဝ်ႇၶႅင်ၽွင်ႈ ပိူၼ်ႈပေႉၵိၼ်ႁဝ်းၼႃႇၵေႃႈ ပိူၼ်ႈႁဵတ်းတင်းႁဝ်းၼႃႇၵေႃႈ ၶူဝ်းလၢႆးၵေႃႈမိူၼ်ၵၼ် ၶႂ်ႈၽၢၵ်ႇၼင်ႇဢိတ်းၵၼ်ၼႃႇ ၸုမ်း RCSS ၵေႃႈ ယႃႇပေထွႆၼႃႇ လီ သူဢူၼ်ႈဢွၼ်ႇၼႃႇ ၵူၼ်းသိုၵ်း ပေႃးထွႆလီၵေႃႈ ၵႃႈလႂ်ပိူၼ်ႈမႃးတိုၵ်း ၶဝ်ၵေႃႈထႅမ်ႁႅင်းသိုၵ်းမိူဝ်းၶႃႈလႄႈ သူတေထွႆလီ ၵူၼ်းႁဵတ်းသိုၵ်းၼႆႉ မၼ်းတေမီးႁႅင်းၸႂ်ၶႃႈ။ ဢမ်ႇႁၼ်ၼႃႇ ဢၢႆႈလွႆၶေႃဝႃႈ တိုၵ်းၵႃႈလႂ်ပေႉၵၼ်ၼႆ ပေႃးၶႂ်ႈတိုၵ်းသူ မၼ်းၶလႃႇသင်ၼေႃႈ ၼႆဝႃႈ ပေႃးၶႂ်ႈတိုၵ်းသူတႄႉတႄႉၼႆ ၶူဝ်းလၢႆးၼႆႉ မၼ်းၶလႃႇသင်။ ၵေႃႈယွၼ်ႉပိူဝ်ႈၼၼ်ၼႃႇ ယွၼ်ႉပိူဝ်ႈႁဝ်းထွႆလီလီလႄႈ မၼ်းထိုင်လႆႈပဵၼ်ၸိူင်ႉၼႆ မၼ်းထိုင်လႆႈပိူၼ်ႈၼိုင်ႈထၢင်ႇႁၢင်ႈ ၶဝ်ၼိုင်ႈထၢင်ႇႁၢင်ႈ ၶဝ်ပေႉပွတ်းႁွင်ႇၵႃႈၼႆႉ ပေႃးလႃႈထွႆမႃးပွတ်းၸၢၼ်းၼႆႉ ၶဝ်တိုၵ်ႉမႃးႁႃလမ်းပွတ်းၸၢၼ်းၼႆႉ ၶဝ်ၵေႃႈႁူႉႁႅင်းႁဝ်းဝႃႈ ႁဝ်းဢမ်ႇႁဵတ်းတႄႉ ႁဝ်းထွႆ ႁဝ်းတိုၵ်း ႁဝ်းထွႆ ဢၼ်ၼၼ်ႉၼႃႇ မၢင်မဵဝ်းမဵဝ်းၼႆႉ ထုၵ်ႇလီႁၢႆႉၵေႃႈႁၢႆႉ ထုၵ်ႇလီတိုၵ်းၵေႃႈတိုၵ်း ထုၵ်ႇလီၸုၼ်ႉၵေႃႈၸုၼ်ႉ ၵွပ်ႈပိူဝ်ႈဝႃႈမၼ်း ၵွပ်ႈပိူဝ်ႈဝႃႈၶဝ်ႁွမ် ပေႃးႁဝ်းၵိုတ်းၶဝ်ၵိုတ်း ပေႃးထိုင်ဢိတ်းၼိုင်ႈ ထွႆထွႆတီႈၵေႃႈမီးတီႈယူႇႁႃႉ ပေႃးတူၺ်းလႄႈ ဢမ်ႇယုမ်ႇၵေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽၢၵ်ႇထိုင်ဝႃႈ ၶႂ်ႈမႃးၵႄႈၶၢဝ်ႇဝႃႈ မၢင်မဵဝ်းမဵဝ်းၼႆႉ ၵူၼ်းတႆး ၵူၼ်းၵႃႈပၢၼ်မိူဝ်ႈလဵဝ်ၼႆႉ မၼ်းမိူၼ်မိူဝ်ႈၵူႈပွၵ်ႈ တေလၢတ်ႈသင် မိူဝ်ႈလၢတ်ႈ လၢတ်ႈၵေႃႈၶႂ်ႈလၢတ်ႈဢႃႈ ဢူမ်ငိုၼ်းဢူမ်ၶမ်းလၢတ်ႈလႄႈ ပေႃးမၼ်းၸႂ်ႈလွင်ႈတႄႉ ပိူၼ်ႈႁူႉ ပိူၼ်ႈႁူႉမူတ်းဢႃႈ ၽႂ်ႁဵတ်းယၢင်ႇလီ တေႃႈလဵဝ်ၼႆႉၼႃႇ ၸုမ်းလႂ်ႁဵတ်းလီ ဢၼ်ၼႆႉၵူၼ်းမိူင်းၶဝ် ဢၼ်ပိူၼ်ႈဝႃႈ ၶူဝ်းၶဵဝ်ၼႆႉ မီးၽႂ်မႃးၸွႆႈမႃးသင် မီးၽႂ်မႃးၸွႆႈ ပေႃးမီးတေႃႇၶူဝ်းလၢႆး ပိူၼ်ႈသူင်ႇငိုၼ်းၼွၵ်ႈမိူင်းမႃးသူင်ႇၼႆ မႃး ဢၢႆႈလွႆၵေႃႈ မၼ်းၵႆႉဝႃႈတႃႇသေႇ မၼ်းဝႃႈမိူဝ်ႈသိုဝ်ႈၼႆႉ မိူဝ်ႈၵႆႈမၼ်းၵေႃႈဝႃႈ မိူဝ်ႈၼႆႉၼႃႇ ၵွပ်ႈပိူဝ်ႈဝႃႈၸိူင်ႉၼၼ်လႄႈ မၼ်းဝႃႈႁဵတ်းၼႆၼႆႉ ပိူၼ်ႈသူင်ႇမႃးၼႆႉ ပိူၼ်ႈႁူႉဝႃႈၸုမ်းလႂ်မၼ်းပဵၼ်ၸိူင်ႉႁိုဝ် မၼ်းမီးၼွၵ်ႈမီးၼႂ်း မီးၽႂ်မႃးၵုမ်းႁူဝ်မၼ်းဢႃႈ ပေႃးသူင်ႇမိူဝ်းၶူဝ်းၶဵဝ် ႁဵတ်းသင်လႃႇ ႁဵတ်းသင်လႃႇ ၵွပ်ႈပိူဝ်ႈဢၼ်သူင်ႇမိူဝ်းၵေႃႈ မိူဝ်းၸွႆႈၶူဝ်းၶဵဝ်ၵေႃႈ တၢင်းၼိူဝ်မၼ်း မၼ်းၸႂ်ႈ မၼ်းႁဵတ်းၵၢၼ်မၼ်းတႃႇတႆးဢႃႈ မၼ်းႁဵတ်းၵၢၼ်မၼ်းတႃႇပၢႆးမၢၵ်ႈမီးဝႆႉ ႁဵတ်းၵၢၼ်မၼ်း ဢဝ်ႁဵတ်းၵၢၼ်ပၼ်ပိူၼ်ႈဢႃႈ ယႃႉမိူင်းတႆး ယုၵ်ႉမိူင်းတႆးပၼ်ပိူၼ်ႈ ဢဝ်မိူဝ်ႈတႃႇႁႃမိူင်းတႆးပၼ်ပိူၼ်ႈ ဝၼ်းမိူဝ်ႈၼႆႉ သူႁဵတ်းၵၢၼ်ပၼ်ပိူၼ်ႈ ပိူၼ်ႈၵေႃႈႁူႉၵၼ်တင်းမိူင်းဢႃႈ ဢဝ်မီးၸုမ်းၵၼ်လႃႈ ဢဝ်ၶူဝ်းတူဝ်ၵဝ်ႇပၼ်ပိူၼ်ႈသႂ်ႇလႄႈ တိုၵ်းဢႃႈလႄႈ မီးယၢင်ႇၵေႃႈ ယုၵ်ႉပၼ်ပိူၼ်ႈ ဢဝ်ထိူၼ်ႇၶိူဝ်းလွႆပႃႇ တိုၵ်းဢႃႈ လၢမ်းမၼ်း ၶၢၵ်ႈပၼ်ပိူၼ်ႈ ပေႃးလူဝ်ႇၵဵပ်းၶွၼ်ႇမႃး ၸႂ်ႉဢၢႆႈလုၵ်ႈမႄႈတႆး ပဵၼ်လုၵ်ႈၼွင်ႉပွင်တၢႆၵေႃႈ ႁႃၵဵပ်းၶွၼ်ႇ ၵဵပ်းၵိၼ်ၵူၼ်းမိူင်း ၵႂႃႇယွၼ်းၶဝ်ႈယွၼ်းၼမ်ႉၵူၼ်းမိူင်း မေႃႇလၵမ်တႆးၼၼ်ႉ တေပဵၼ်ၸိူင်ႉၼၼ်ၶႃႈ။ ၵူၼ်းမိူင်းႁၼ်ၼႆႉ ပိူၼ်ႈႁၼ်ၼႆႉ ၵူၼ်းမိူင်းပိူၼ်ႈၵေႃႈတူၺ်း ပိူၼ်ႈၵေႃႈႁူႉဢႃႈ ဝႃႈၸုမ်းလႂ် ဢၼ်ၼႆႉၸုမ်းၼၼ်ႉ မၼ်းပဵၼ်ႁဵတ်းသိုၵ်းလေႃးလႄး မၼ်းၵေႃႈမၼ်းလေႃးလႄးၼႃႇ မၼ်းဢမ်ႇၸႂ်ႈတႆးၼႃႇ လၢတ်ႈၵႂၢမ်းမၼ်းဢမ်ႇၸႂ်ႈတႆး ပိူၼ်ႈၵေႃႈဢမ်ႇၸွႆႈ ၶူဝ်းလၢႆးမၼ်းလၢတ်ႈၵႂၢမ်းဢမ်ႇၸႂ်ႈတႆး ဝႃႈၵႃႈလႂ် ၽႂ်ၵေႃႈဢမ်ႇၶႂ်ႈၸွႆႈလႃႈ ပေႃးႁဵတ်းၼၼ်ၵေႃႈ ၵူၼ်းၼႆႉပိူၼ်ႈႁူႉလူး ၵူၼ်းမိူင်းၼႆႉဝႃႈ လႂ်လၢတ်ႈၵႂၢမ်းၼႆႉ ဢၼ်ၼႆႉလၢတ်ႈၵႂၢမ်းၶွင်ၵူၼ်းမၢင်ၵုမ်ႇ မိူဝ်ႈၶဝ်တိုၵ်းၶူဝ်းလၢႆးပွတ်းႁွင်ႇၼႆႉ ၵူၼ်းလၢတ်ႈၵႂၢမ်းပွင်ႇဢီႈလူး ဢၢႆႈၸွႆႈၶေႃမၼ်းၵေႃႈ တေႁူႉၵၼ်ၼႃႇ ၵႂၢမ်းၶဝ်လၢတ်ႈသင်ၼၼ်ႉ ၵေႃႈလၢတ်ႈၼႆမႃး ဢဝ်ၵူဝ်းပႃႇၵႃႇ မိူဝ်ႈၵီႈ ၶဝ်ထွမ်ႇမႃး ၶဝ်ထွမ်ႇမႃးလႄႈ ၶဝ်ၵဵပ်းဝႆႉ ဝီႇတီႇဢူဝ်ႇ ၶဝ်ၵဵပ်းဝႆႉမူတ်းဢႃႈ ၸိူင်ႉၼၼ်ၼႃႇ လွင်ႈၸိူင်ႉၼၼ် ၵူၺ်းၵႃႈ ဢမ်ႇၸႂ်ႈလွင်ႈတႃႇတေသႄႉၼႄၵၼ် သူၵိုတ်းလႄႈ တႃႇတေၶၢၵ်ႈၼႃႈတီႈမႃးပွတ်းၸၢၼ်းၼႆႉ သူၵေႃႈၵိုတ်းလႄႈ ႁဵတ်းဝႃႈၼႃႈတီႈပွတ်းႁွင်ႇၼႆႉ မၼ်းၸႃႉ ၽိူဝ်ႇမိူဝ်ႈၼႆႉ ဝႃႈပွတ်းႁွင်ႇ ဢၼ်ၵူဝ်းၵၢင်ႉၶဝ်တိုၵ်းၵၼ်ၼႆႉ ၶဝ်ဢမ်ႇယူႇလႆႈ ၶဝ်တိုၵ်းၵၼ်ၼႃႇ ႁဵတ်းသင်ပေႃးတႆးႁဝ်းသမ်ႉၶႅၼ်ႇတေႃႇၵၼ်လႃႇ ႁဵတ်းသင်ပိူၼ်ႈႁဝ်းဢမ်ႇႁတ်းၶႅၼ်ႇ မိူဝ်ႈတၢင်းသူပွႆႇၽႃႈၵူၼ်းမိူင်း မိူဝ်ႈတၢင်းသူလိုပ်ႈၶေႃးလၢႆးဢွၵ်ႇယဝ်ႉ ႁိုင်ၸွင်ႇသူဢဝ်ပုၼ်ႈၽွၼ်းယၢင်ႇလႂ်လႃႇ ဝၼ်းမိူဝ်ႈၼႆႉ တၢင်းပွတ်းႁွင်ႇ ပေႃးလဵဝ်ပလဵင်ႉႁိုင်လႃႇၼၼ်ႉ ပေႃးၵေႃႈသႄႉ ပေႃးလၢတ်ႈၵႂၢမ်းၶေႃႈၼႆႉမႃး မၼ်းၵေႃႈဝႃႈ ႁဝ်းပဵၼ်ၵူၼ်းၼႂ်းႁိူၼ်းလဵဝ်ၵၼ်လူး ႁဝ်းတေသၢင်ႈၽူႈၶဵၼ်ၼႆႉ သၢင်ႈ ႁဝ်းတေႁဵတ်း ၽူႈၶဵၼ်ၵႂႃႇသင် သမ်ႉမႃးၼႆၼႃႇ ၵမ်းၼႆႉ ဢၼ်ၼႆႉၼႃႇ လွင်ႈဢၼ်ဝႃႈ ဢမ်ႇၸႂ်ႈမႃးသႄႉမႃးၼႄၵၼ်ၶႃႈၼႃႇ ဢၼ်ၼႆႉ ႁဝ်းမႃးသပ်းလႅင်းၼႄဝႃႈ လၢတ်ႈ တၢင်းလၢတ်ႈလႄႈ တၢင်းႁဵတ်း မၼ်းမိူၼ်ၵၼ် တၢင်းဢၼ်ၶဝ်လႄႈ ဢၼ်ၶဝ်သူင်ႇမႃးလၢတ်ႈလႄႈ တၢင်းဢၼ်ဢၢႆႈၼႆႉဢုပ်ႇဝႆႉလႄႈ ဢၢႆႈလွႆၶေႃၼႆႉ မၼ်းယၢမ်ႈဢုပ်ႇယုင်ႈယုင်ႈ မၼ်းၵေႃႈတေဢဝ် လႆႈၵႂၢမ်းသင်ႇမႃးၵွၼ်ႇ မၼ်းၵေႃႈ မၼ်းယူႇတၢင်းၼၼ်ႉဢမ်ႇလႆႈၼႃႇ မၼ်းပႅတ်ႉလႅၼ်ပိူၼ်ႈၼႆႉ မၼ်းၵေႃႈယူႇဢမ်ႇလႆႈ မီးၽႂ်ၸွႆႈ ၵႂႃႇႁႃၶူဝ်းလၢႆး ၶူဝ်းလၢႆးၵေႃႈဢမ်ႇၸွႆႈ ၵမ်းၼႆႉ မၼ်းၶိုၼ်းမိူဝ်းႁႃတၢင်းပုၼ်ႉၼႆႉ ၶိုၼ်းမႃးသႄႉတၢင်းၼႆႉ မိူဝ်းယူႇတၢင်းၼႆႉ မၼ်းၵေႃႈသႄႉတၢင်းပုၼ်ႉ ဢၢႆႈၼႆႉ ဢၢႆႈတူဝ်ၼႆႉ လႆႈ ယႃႇပေဝႆႉၼမ်ႉၼၵ်းသင်မၼ်း မၼ်းၵေႃႈဝႃႈ ယႃႇပေဝႆႉၵႃႈၶၼ်မၼ်း ၵူၼ်းၵေႃႉၼႆႉ မၼ်းယူႇ ပေႃးမၼ်းႁဵတ်းၼၼ် မၼ်းၵေႃႈယူႇဢမ်ႇလႆႈ မၼ်းယူႇတၢင်းလႂ်ဢမ်ႇလႆႈ မၼ်းယူႇတီႈဝၢၼ်ႈႁႆးၼႆ တေႃႈလဵဝ်ၼႆႉ မၼ်းၵႂႃႇတၢင်းလႂ်ဢမ်ႇလႆႈၶႃႈ မၼ်းယူႇမိူင်းတႆးၵေႃႈ မၼ်းယူႇ မၼ်းၵေႃႈလူဝ်ႇလၢတ်ႈၼႆႉ လွင်ႈၸိုမ်းၸိုမ်းၸႂ်ၵေႃႈ ၵွပ်ႈပိူဝ်ႈၼၼ်ၼႃႇ ပီႈၼွင်ႉတႆးႁဝ်းၾင်း ထွမ်ႇၵေႃႈ ႁႂ်ႈဝႆႉႁူသတိၽွင်ႈ ယႃႇပေထွမ်ႇၵိူင်ႇဢႃႈ တၢင်းမၼ်းယၢမ်းၼႃႇ ၵွပ်ႈဝႃႈမၼ်း ဢၼ်ၼႆႉမၼ်း မၼ်းလၢတ်ႈၵႂၢမ်းႁူမ်ႈႁၢင်ဢႃႈ မိူဝ်ႈၼႆႉမၼ်းလၢတ်ႈမဵဝ်း ႁူႉလၢတ်ႈထႅင်ႈမဵဝ်းၼႃႇ ၵွပ်ႈပိူဝ်ႈၼၼ်လႄႈ မႂ်ႇသုင်ၶႃႈ လၢတ်ႈၼမ်ၵေႃႈ တေၶၢမ်ႇၸႂ်ဝၼ်းဢိတ်းၼၼ်ႉဝႃႈ ၶႃႈတေမႃးထတ်းသၢင်ဝႆႉလွင်ႈဝႃႈ မၢင်မဵဝ်းမဵဝ်းၼႆႉ ပေႃးၶႃႈတူၺ်းဢမ်ႇလႆႈၶႃႈ ၵေႃႈတေမႃးလၢတ်ႈႁႂ်ႈၶၢမ်ႇၸႂ်ဝႃႈ လၢတ်ႈမီးသၢၵ်ႈသေႇလၵ်းထၢၼ် ၶႃႈလၢတ်ႈၼႄလွင်ႈဢၼ်မၢင်မဵဝ်းမဵဝ်း မၼ်းလၢတ်ႈဢဝ် မၼ်းၸႂ်ႈလွင်ႈတႄႉမၼ်းၼႃႇ မၼ်းၼႄၵၼ်ၵႅမ်ႈၼႃႇ ၶႃႈဢမ်ႇၸႂ်ႈပဵၼ်ၸႂ်ၶူဝ်းလၢႆးလူး ၶႃႈပဵၼ်ၸႂ် ၶႃႈပဵၼ်ၵူၼ်းမိူင်းတႆး တႄႉလၢတ်ႈႁႂ်ႈမၼ်းပဵၼ်မၢၼ်ႇမႅၼ်ႈ ႁႂ်ႈမၼ်းယူႇၵၢင်ၵၢင်မၼ်း ႁႂ်ႈမၼ်းယႂ်ႇသေၸုမ်းၸုမ်း ၵေႃႈဢမ်ႇၸႂ်ႈဝႃႈ ၶူဝ်းလၢႆးမၼ်း ၶူဝ်းလၢႆးလီၼႃႇ ၵႄႈၼႃႇ ၵေႃႈဢမ်ႇၸႂ်ႈဝႃႈၵၼ် ၵူၺ်းၵႃႈ ဢၼ်ၵဝ်ႁၼ်ၶဝ်ႁဵတ်းယူႇၼႆႉ မိူၼ်သူၼႆႉ ဢမ်ႇၵိုတ်းဢမ်ႇလိူဝ် ၸုမ်း SSPP ၶူဝ်းၶဵဝ်ၼႆႉ တႆးၵေႃႉတႆးသေႇၵေႃႈ မီးတင်းၼမ်ဢႃႈ ၼႂ်းၶူဝ်းၶဵဝ်ၼႆႉၼႃႇ ဢမ်ႇၸႂ်ႈဝႃႈဢမ်ႇမီး ၵူၺ်းၵႃႈဝႃႈ မၼ်းဢမ်ႇၵိုတ်းဢမ်ႇလိူဝ် မၼ်းတမ်းယႃႉၵၼ်ယူႇလီလီ တမ်းယႃႉတႆး ၽိုတ်ႉၶႃႈယူႇၵၼ် လႄႈၵေႃႈ တမ်းယိုဝ်းတမ်းတိုၵ်းယူႇလီလီ ပေႃးတိုၵ်းၵေႃႈ သမ်ႉၼႄဝႃႈ ၶူဝ်းလၢႆးၵႂႃႇၵၢင်မၢၵ်ႇ ပွႆႇမၢၵ်ႇသင် တႄႉမၼ်းပဵၼ်ၶဝ်ၼႃႇလၢႆ ၵူၼ်းႁဵတ်းၼႆႉ ၵေႃႈပေႃးၸၢင်ႈလႆႈ မႂ်ႇသုင်ၶႃႈ ဝၼ်းၼႆႉ ဢွတ်ႇ။